မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ မိူဝ်ႈၼႆႉ တေဢဝ်ၶေႃႈၵႂၢမ်း တွၵ်ႇတိူဝ်ႇ တွၵ်ႇတႃႇၼေႃႈ၊ ၵႂၢမ်းတႆးဝႃႈ တွၵ်ႇတႃႇၼေႃႈ၊ တွၵ်ႇတႃႇၽၼူမ်း တႅမ်ႈဝႆႉၼႂ်းၶၢဝ်ႇ တႃႇၵူၼ်းထဝ်ႈ ယႃႇပေလိုမ်းႁဵတ်း 11 ၶေႃႈ 11 မဵဝ်း 11 ၶေႃႈ။ ၶဝ်ပဵၼ်တွၵ်ႇတႃႇ တႅမ်ႈဢွၵ်ႇမႃး ပဵၼ်ၶေႃႈၵႂၢမ်းဢၼ်ပၼ်တၢင်းႁူႉ ၸိူဝ်းဢၼ်ၵူၼ်းဢသၢၵ်ႈယႂ်ႇ ဢသၢၵ်ႈ 40 ၶိုၼ်ႈၵႂႃႇတၢင်းၼိူဝ် ၵူၼ်းထဝ်ႈၶဝ်ၵူႈၵေႃႉ ယႃႇပေလိုမ်းႁဵတ်း 11 မဵဝ်းၼႆႉ ၵူၼ်းထဝ်ႈၵူႈၵေႃႉ ယႃႇပေလိုမ်း။ ပေႃးဝႃႈ ၵၢၼ်ငၢၼ်းၵူၼ်းထဝ်ႈၼၼ်ႉ 11 မဵဝ်းၼႆႉ ယႃႇပေလိုမ်းၼႆ မၼ်းၸဝ်ႈတႅမ်ႈဝႆႉၸိူင်ႉၼၼ်။ ယႃႇပေလိုမ်းႁဵတ်းၼႆၶႃႈ၊ ယႃႇပေလိုမ်းႁဵတ်း ၵၢၼ်ၵူၼ်းထဝ်ႈ 11 မဵဝ်း။ ၶႃႈတေဢဝ်မႃးဢၢၼ်ႇၼႄ ၽူႈထွမ်ႇငိၼ်းႁဝ်းၶဝ် ႁႂ်ႈၵဵပ်းၵႂႃႇၸႂ်ႉပဵၼ်ၽွၼ်းလီ တႃႇတူဝ်ၽႂ်ၸႂ်မၼ်း။ ၵူၼ်းၵေႃႉလႂ်ႁၵ်ႉတူဝ်ၸႂ် ၵေႃႈဢဝ်ၵႂႃႇၸႂ်ႉပဵၼ်ၽွၼ်းလီလႆႈၶႃႈ။ မႂ်ႇသုင်ၶႃႈ သြႃႇမိူင်းလီ ၵဵင်းမႆႇၶႃႈ။ 11 မဵဝ်း တီႈဢၼ် တွၵ်ႇတႃႇၽၼူမ်းတႅမ်ႈဝႆႉ ၵူၼ်းလူင် ဢမ်ႇၼၼ် ၵူၼ်းဢသၢၵ်ႈယႂ်ႇ ၵူၼ်းထဝ်ႈ ယႃႇပေလိုမ်းႁဵတ်း ယႃႇပေလိုမ်းႁဵတ်း 11 မဵဝ်းၼႆႉ။ ၵူၼ်းလူင် ၵူၼ်းထဝ်ႈ ယႃႇပေလိုမ်းလႃးလႃး တႃႇတေႁဵတ်း 11 မဵဝ်း ၵူၼ်းထဝ်ႈၼႃႇ။ ပေႃးလုၵ်ႈဢွၼ်ႇတႄႉ ပိူၼ်ႈၵႅၼ်ႇၶႅင် ၵႅၼ်ႇၶႅင်မီးႁႅင်းၼႃႇ။ ၵူၼ်းၼုမ်ႇၼႆႉ မၼ်းဢမ်ႇလႆႈၼွင်ႇတႃႉ။ ၵူၼ်းထဝ်ႈၼႆႉသမ်ႉ ပိူၼ်ႈၼွင်ႇတႃႉ။ ၶေႃႈထီႉၼိုင်ႈၶႃႈ၊ ၶေႃႈထီႉၼိုင်ႈ ၵူၼ်းလူင် ၵူၼ်းထဝ်ႈ ၵူၼ်းၵႄႇ ယႃႇပေလိုမ်း တူၺ်းႁၢင်ႈၸဝ်ႈၵဝ်ႇ ၵူႈဝၼ်းၵူႈဝၼ်း၊ ယႃႇပေလိုမ်းလႃးလႃး။ ဢၼ်ၼႆႉပဵၼ်ၶေႃႈထီႉၼိုင်ႈၶႃႈ။ ၵူၼ်းထဝ်ႈ ၵူၼ်းၵႄႇ ၵူၼ်းထဝ်ႈ ၵူၼ်းယႂ်ႇ ၵူၼ်းဢသၢၵ်ႈယႂ်ႇၼႆႉ လူဝ်ႇလႆႈလုမ်းလႃးတူဝ် လူဝ်ႇလႆႈယၵ်ႉၸမ်ႈၵူႈဝၼ်း တူၺ်းၼႃႈတႃၸဝ်ႈၵဝ်ႇ လုမ်းလႃးတူဝ်ၶိင်းၸဝ်ႈၵဝ်ႇ ယၵ်ႉၸမ်ႈ တူၺ်းၼႃႈတႃ တူၺ်းတူဝ်ၶိင်း လွင်ႈလူလွမ်လုမ်းလႃး ႁၵ်ႉသႃတူဝ်ၶိင်းၸဝ်ႈၵဝ်ႇၼႆႉ ၶေႃႈထီႉၼိုင်ႈ လူဝ်ႇလႆႈတူၺ်းၵူႈဝၼ်းၶႃႈ။ ၶေႃႈထီႉသွင် လွင်ႈႁၢင်ႈၶိူင်ႈ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈၶူဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈႁၢင်ႈၶိူင်ႈၼႆႉ ၵူၼ်းထဝ်ႈၼႆႉ လူဝ်ႇလႆႈႁၢင်ႈၶိူင်ႈၵူႈဝၼ်း ႁႂ်ႈမၼ်းၵိုင်ႇငၢမ်ႇၵိုင်ႇလႅပ်ႈ တင်းၵူၼ်းဢသၢၵ်ႈယႂ်ႇ တင်းၵူၼ်းထဝ်ႈ ႁႂ်ႈမၼ်းၵိုင်ႇငၢမ်ႇၵၼ်ၼႃႇ။ ၶေႃႈထီႉသွင်ၼႆႉ လူဝ်ႇလႆႈႁၢင်ႈၶိူင်ႈတူဝ်ၵဝ်ႇ ၵူႈဝၼ်းၵူႈဝၼ်း၊ ယႃႇပေပွႆႇပိုၼ်ႉပွႆႇပႅတ်ႈ။ ပေႃးပွႆႇပိုၼ်ႉပွႆႇပႅတ်ႈၼႆႉ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈၼႆႉ ပေႃးႁဝ်းပွႆႇပိုၼ်ႉပွႆႇပႅတ်ႈၵေႃႈ ၵုင်ႇၵၢဝ်ၶၢတ်ႈယႂ်းသႂ်ႇ ၶီႈမုၼ်ႈတူၵ်းသႂ်ႇ ပဵၼ်မုၼ်ႈ ပဵၼ်ယႂ်းၵုင်ႇၵၢဝ် ပဵၼ်ႁူၵ်ႉပဵၼ်ႁၢမ်းၼႃႇ ၽြႃးပဵၼ်ၸဝ်ႈၵေႃႈ ပေႃးႁဝ်းဢမ်ႇလုမ်းလႃး။ တူဝ်ၶိင်းၵူၼ်းႁဝ်းၵေႃႈမိူၼ်ၵၼ်၊ ပေႃးဢမ်ႇဢဝ်ၸႂ်သႂ်ႇ ပေႃးဢမ်ႇလုမ်းလႃး တူဝ်ၶိင်းႁႃး တူဝ်ၶိင်းႁဝ်းၸဝ်ႈၵဝ်ႇၵေႃႈ တေမိူၼ်ၶွင်ၵဝ်ႇ မိူၼ်ၽြႃးၵဝ်ႇ ဢၼ်ၵုင်ႇၵၢဝ်ၶၢတ်ႈယႂ်း ဢၼ်ယုၵ်းယၵ်းတူၵ်းသႂ်ႇ ဢမ်ႇမီးၽႂ်ပတ်း ဢမ်ႇမီးၽႂ်ၸဵတ်ႉ ဢမ်ႇမီးၽႂ်ၽဵဝ်ႈ ပဵၼ်ႁူၵ်ႉပဵၼ်ႁၢမ်း ပဵၼ်ၵုင်ႇၵၢဝ်ၶၢတ်ႈယႂ်း ပဵၼ်ယုၵ်းယၵ်း မၢၵ်ႇမိူဝ်ဝႆႉႁိမ်းႁွမ်းၼၼ်ႉ မိူၼ်ၼၼ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းထဝ်ႈၵူႈၵေႃႉ လူဝ်ႇလႆႈႁၢင်ႈၶိူင်ႈၵူႈဝၼ်းၶႃႈ။ ၼင်ႇႁိုဝ်ဝႃႈ မၼ်းတေတူၺ်းသႃႇတႃ လႄႈ တူၺ်းသႃႇတႃ တူၺ်းႁၢင်ႈလီတႃ ၵိုင်ႇငၢမ်ႇၵိုင်ႇလႅပ်ႈၵၼ်တင်းၵူၼ်းထဝ်ႈၼၼ်ႉ။ ၶေႃႈထီႉ ၶေႃႈထီႉသွင် ယႃႇပေလိုမ်းလွင်ႈလေႇၵၼ်တေႃႇၶႃႈ။ ၶေႃႈထီႉသွင်ၼႆႉ ယႃႇပေလိုမ်း ဢွၵ်ႇႁိူၼ်းဢွၵ်ႇယေး ၼႃႇ။ ပေႃးဝႃႈပဵၼ်ၵူၼ်းထဝ်ႈၵူၼ်းၵႄႇၼႆႉ ပေႃးၼင်ႈယူႇတီႈၵဝ်ႇတီႈလဵဝ် ပေႃးၼႆ လိူတ်ႈလူမ်းဢမ်ႇလေႇ၊ ၼင်ႈၼမ်ၼွၼ်းၼမ်ၼႆႉ လိူတ်ႈလူမ်းဢမ်ႇလေႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းထဝ်ႈၼႆႉ လူဝ်ႇလႆႈဢွၵ်ႇလေႇ ပႆတၢင်း ပႆပွၵ်ႈပွၵ်ႈပႅၵ်ႈပႅၵ်ႈ ပႆၵႂႃႇပႆမႃး ပႆၵႂႃႇပႆၶိုၼ်း လူဝ်ႇလႆႈႁဵတ်းၵူႈဝၼ်းၶႃႈ ၵူၼ်းထဝ်ႈၼႆႉ။ ၶေႃႈထီႉသွင်ၼႆႉ လူဝ်ႇလႆႈပႆၵႂႃႇပႆမႃး ပႆၵႂႃႇပႆၶိုၼ်း။ ဢၼ်ၼႆႉ လမ်ႇလွင်ႈၶႃႈ ၵူၼ်းဢသၢၵ်ႈယႂ်ႇ ၵူၼ်းထဝ်ႈၶႃႈၼေႃႈ။ ၶေႃႈထီႉသွင်။ ၶေႃႈထီႉသၢမ် တၢင်းၵိၼ်ၼႆႉ လူဝ်ႇလႆႈၵိၼ်ပၼ် ဢၼ်လီဢၼ်ငၢမ်း၊ ၵိၼ်ဢီႈသင်ၵေႃႈယဝ်ႉ လူဝ်ႇလႆႈၵိၼ်ပၼ် ဢၼ်လီဢၼ်ငၢမ်းၶႃႈ။ ၵူၼ်းထဝ်ႈၵူၼ်းၵႄႇၼႆႉ ၵိၼ်ၶႆႇၵႆႇတူမ်ႈ ၵိၼ်ၽၵ်းမီႇႁေႃ ၵိၼ်ၶိင် ၵိၼ်ၼမ်ႉမၢၵ်ႇၽႃႈ ၵိၼ်ၼမ်ႉၽိုင်ႈ ၵိၼ်ဢၼ်ႁဝ်းမၵ်ႉ ၵိၼ်ဢၼ်ႁဝ်းၵျိူၵ်ႈ ၵိၼ်ပၼ်လီလီ။ ၵွပ်ႈပိူဝ်ႈဝႃႈ ၵူၼ်းထဝ်ႈၵူၼ်းၵႄႇ ဢသၢၵ်ႈယႂ်ႇၼႆႉ လူဝ်ႇလႆႈတူၺ်းထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ႁႂ်ႈမၼ်းမီးၽဵင်ႇၽွမ်ႉ ပဵင်းပေႃး ၼႂ်းတူဝ်ၶိင်းၵူၼ်းႁဝ်း တေလႆႈယူႇလီမီးႁႅင်းၶႃႈ။ လူဝ်ႇလႆႈၵိၼ်လီၶႃႈ။ ၶေႃႈထီႉသၢမ် ၵိၼ်ပၼ်ဢႃႁၢၼ်လီလီ ၵိၼ်ပၼ်တၢင်းၵိၼ်မဵဝ်းလီလီၼႃႇ။ ၶေႃႈထီႉသီႇ ၶေႃႈထီႉသီႇ 1 ဝူင်ႈၼႆႉ 5 ဝၼ်းၼႆႉ လူဝ်ႇလႆႈၵႂႃႇၸႂ်းတႆးၵေႃႉၼိုင်ႈပွၵ်ႈ။ 5 ဝၼ်း 5 ဝၼ်း လူဝ်ႇလႆႈဢုပ်ႇတႆးၵေႃႉၼိုင်ႈပွၵ်ႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၵူၼ်းဢသၢၵ်ႈယႂ်ႇ ၵူၼ်းဢႃႇယုယႂ်ႇလႄႈ ပေႃးႁဝ်းဢုပ်ႇတႆးၵေႃႉၼႆႉ ႁဝ်းတေလႆႈၶူဝ် ႁဝ်းတေလႆႈယုမ်ႉ။ ပေႃးဝႃႈတႆးၵေႃႉႁဝ်းၼႆႉ ၶဝ်ႁူႉၸႂ်ႁဝ်းၼႃႇ ၶဝ်ႁူႉထၢတ်ႈၸႂ်ႁဝ်း ႁဝ်းၵေႃႈႁူႉထၢတ်ႈၸႂ်ၶဝ် ႁဝ်းၵေႃႈႁူႉဢၵျၢင်ႉၶဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်း 5 ဝၼ်း 1 ဝူင်ႈၼႆႉ လူဝ်ႇလႆႈဢုပ်ႇတႆးၵေႃႉ တီႈၵႄႇသုတ်းၼႆႉ လူဝ်ႇလႆႈဢုပ်ႇၼိုင်ႈပွၵ်ႈဢႃႈ။ လူဝ်ႇလႆႈဢုပ်ႇတႆးၵေႃႉ လူဝ်ႇလႆႈႁႃတႆးၵေႃႉ လူဝ်ႇလႆႈၸႂ်းတႆးၵေႃႉ ၸႂ်းၵၼ် ဢုပ်ႇၵၼ် လႅၵ်ႈလၢႆႈတၢင်းႁူႉၵၼ် ၵိၼ်ၼမ်ႉၼဵင်ႈၸူးၵၼ် ၵိၼ်တၢင်းၵိၼ်ၸူးၵၼ် ဢုပ်ႇၵၼ်ၼႆႉ ဢုပ်ႇတႆးၵေႃႉၼႃႇ။ ပေႃးဢုပ်ႇတႆးၵေႃႉၼႆႉ မိူၼ်ၸိူင်ႉၼင်ႇဝႃႈ ဢၼ်ၵပ်းဢူၵ်းၵပ်းၸႂ် ဢၼ်မီးယူႇၼႂ်းႁူဝ်ၸႂ်ၼႆႉ မၼ်းတေလႆႈၽုၺ်ႇ ပၢင်ႇၵႂႃႇ ပိုတ်ႇၵႂႃႇ လႅင်းၵႂႃႇ ၸိုၼ်ႈသႂ်ၵႂႃႇ မဝ်ၵႂႃႇ ၼႃႇ။ ၶေႃႈထီႉသီႇၼႆႉ လူဝ်ႇလႆႈႁႃတႆးၵေႃႉ တီႈၵႄႇသုတ်းၼႃႇ 1 ဝူင်ႈၼႆႉ ၼိုင်ႈပွၵ်ႈ လူဝ်ႇႁႃတႆးၵေႃႉ။ ပေႃးဝႃႈတႆးၵေႃႉၼႆႉ ၶဝ်ႁဵတ်းႁႂ်ႈႁဝ်းလႆႈယုမ်ႉလႆႈၶူဝ် ႁဵတ်းႁႂ်ႈႁဝ်းလႆႈၵျေႃႇလႆႈသိူဝ်းၼႃႇ ႁဵတ်းႁႂ်ႈမီးတၢင်းမူၼ်ႈသိူဝ်းၸႂ် ဢုပ်ႇၵၼ် ၵျေႃႇၵၼ် ႁုၼ်ႉၵၼ် ၶူဝ်ၵၼ် ဢၼ်ၼၼ်ႉပဵၼ်တႆးၵေႃႉ။ ၶေႃႈထီႉႁႃႈ တေလႆႈၶူဝ်ပၼ်ၼမ်ၼမ်။ ပေႃးၽႂ်ၵႆႉယုမ်ႉၵႆႉၶူဝ်ၼႆႉ ပဵၼ်ၵူၼ်းဢသၢၵ်ႈယၢဝ်းၶႃႈ။ ယူႇၵေႃႉလဵဝ်ၵေႃႈ ၶူဝ်လႆႈ ၶူဝ်လင်လင်၊ ယူႇႁင်းၵူၺ်းၵေႃႈ ၶူဝ်လႆႈ ၶူဝ်လင်လင်၊ ယူႇၸွမ်းတႆးၵေႃႉ ၵေႃႉလႂ်မေႃလၢတ်ႈလွင်ႈပျၢၵ်ႈ ႁႂ်ႈႁဝ်းလႆႈယုမ်ႉ ႁႂ်ႈႁဝ်းလႆႈၶူဝ် ၵေႃႈၶူဝ်လင်လင်၊ ၶူဝ်ႁႂ်ႈမၼ်းပဵင်းဢူၵ်းပဵင်းၸႂ်ဢႃႈ။ ပေႃးႁဝ်းလႆႈၶူဝ်လင်လင်ၼႆႉ ၵၢၼ်ၶူဝ်ၵၢၼ်ယုမ်ႉၼႆႉ ႁဵတ်းႁႂ်ႈဢသၢၵ်ႈယၢဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းၶေႃႈထီႉႁႃႈၼႆႉ ယႃႇပေလိုမ်းၶူဝ်ၼႃႇ၊ ၶူဝ်ငၵ်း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  ၶူဝ်လင်လင်၊ ၶူဝ်ႁၵ်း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  ၶူဝ်ငိူၵ်ႈငိူၵ်ႈငိူၵ်ႈ ၶူဝ်ၸိူင်ႉၼႆၵေႃႈၶူဝ်ဢႃႈၼႃႇ။ ႁဝ်းလူဝ်ႇၶူဝ်ပၼ်ၼႃႇ။ ပေႃးႁဝ်းၶူဝ် ပေႃးႁဝ်းယုမ်ႉၼမ်ၼမ် ပေႃးႁဝ်းၶူဝ်ၼမ်ၼမ် ႁဵတ်းႁႂ်ႈဢသၢၵ်ႈႁဝ်းယၢဝ်းၶႃႈ။ ပူၵ်းပွင်တၢင်းၼႂ်း ပဵၼ်လွင်ႈယုမ်ႉလွင်ႈၶူဝ်၊ ပူၵ်းပွင်ဢႃႁၢၼ် ပဵၼ်လွင်ႈၵိၼ်လွင်ႈယမ်ႉ၊ ပူၵ်းပွင်တၢင်းၼွၵ်ႈ ဝီႁူဝ် သႂ်ႇသိူဝ်ႈၶူဝ်းဢၼ်မႂ်ႇ။ သိူဝ်ႈၶူဝ်းမႂ်ႇၼႆႉ ဢမ်ႇၸႂ်ႈဝႃႈ ဢၼ်ပဵၼ်ဢၼ်သိုဝ်ႉမႃးမႂ်ႇ ဢမ်ႇၸႂ်ႈ။ သိူဝ်ႈၶူဝ်းၼႆႉ ႁဝ်းၼုင်ႈ 1 ဝၼ်း ယဝ်ႉၵေႃႈ သၵ်ႉၸွမ်း၊ ၼုင်ႈ 1 ဝၼ်း သၵ်ႉၸွမ်း၊ ၼုင်ႈဝၼ်းလႂ် သၵ်ႉဝၼ်းၼၼ်ႉ၊ ၼုင်ႈဝၼ်းလႂ် သၵ်ႉဝၼ်းၼၼ်ႉ။ ၶူဝ်းႁဝ်းၼႆႉ သၵ်ႉၸွမ်း ၵူႈဝၼ်းၵူႈဝၼ်း၊ သၵ်ႉဢဝ်တၢၵ်ႇလႅတ်ႇဝႆႉ။ ႁဝ်းတေလႆႈၼုင်ႈဢၼ်မႂ်ႇ ႁဝ်းလွႆးႁေ ၼုင်ႈၶိုၼ်းၼၼ်ႉၼႃႇ။ ၶူဝ်းဢၼ်တီႈဢမ်ႇမဵၼ်ၶႆးၼၼ်ႉၼႃႇ၊ တူဝ်ၼႆႉ ၼုင်ႈၶူဝ်းတီႈဢမ်ႇမီးဢၢႆမဵၼ်ၶႆး၊ ၶူဝ်းမႂ်ႇ လွႆးမႂ်ႇ သၵ်ႉမႂ်ႇ ၵူႈဝၼ်းၼႃႇ။ ၶေႃႈထီႉႁူၵ်း ၶေႃႈထီႉႁူၵ်း ယႃႇပေၶၢၼ်ႉႁဵတ်းၵၢၼ်။ ၵၢၼ်သင်ၵေႃႈယဝ်ႉ ၼႃႈၵၢၼ်ယဝ်ႉ ၼႃႈၵၢၼ်မဵဝ်းလႂ်ၵေႃႈယဝ်ႉ ႁႂ်ႈႁဵတ်းတိၵ်းတိၵ်း။ ၵူၼ်းထဝ်ႈၵူၼ်းၵႄႇၼႆႉ ယႃႇပေယူႇလၢႆ၊ ယႃႇပေၼင်ႈ၊ ယႃႇပေၼွၼ်း၊ ႁႂ်ႈလုၵ်ႉႁဵတ်းတိၵ်းတိၵ်း။ ႁဵတ်းသင်ၵေႃႈယဝ်ႉ ၵၢၼ်ဢၼ်မဵဝ်းဢၼ်ၸဝ်ႈၵဝ်ႇ ယၢမ်ႈႁဵတ်းမႃး ဢမ်ႇၼၼ်ၵေႃႈ ဢၼ်ၸဝ်ႈၵဝ်ႇ ဝႃႇသၼႃႇပႃးလႄႈႁဵတ်း၊ ဢမ်ႇၼၼ်ၵေႃႈ ဢၼ်ၸဝ်ႈၵဝ်ႇၵျိူၵ်ႈ၊ ၵၢၼ်သင်ၵေႃႈယဝ်ႉ ပေႃးၸဝ်ႈၵဝ်ႇႁဵတ်းႁႂ်ႈလႆႈ မီးတၢင်းၵျေႃႇၸႂ်သိူဝ်းၸႂ် ပိူၼ်ႈၼႆႉ ႁဵတ်းတိၵ်းတိၵ်းဢႃႉ။ ယႃႇပေလိုဝ်ႈလွင်ႈၵၢၼ်ငၢၼ်း၊ ယႃႇပေၵိုတ်းလွင်ႈၵၢၼ်ငၢၼ်း။ ယၢမ်ႈပဵၼ်ၵူၼ်းတႅမ်ႈလိၵ်ႈၵေႃႈ တႅမ်ႈတိၵ်းတိၵ်း၊ ယၢမ်ႈပဵၼ်ၵူၼ်းလၢတ်ႈၵႂၢမ်းၵေႃႈ လၢတ်ႈတိၵ်းတိၵ်း၊ ယၢမ်ႈပဵၼ်ၵူၼ်းႁဵတ်းသူၼ်ႁဵတ်းၼႃးၵေႃႈ ႁဵတ်းတိၵ်းတိၵ်း၊ ယၢမ်ႈပဵၼ်ၵူၼ်းလဵင်ႉၵႆႇလဵင်ႉမူၵေႃႈ ႁဵတ်းတိၵ်းတိၵ်း၊ ယၢမ်ႈပဵၼ်ၵူၼ်း ပဵၼ်ၶုၼ်ပဵၼ်ၸဝ်ႈမႃးၵေႃႈ သိုပ်ႇႁဵတ်းတိၵ်းတိၵ်း ၼႃႇ၊ ယႃႇပေၵိုတ်း။ ၼႂ်းမိူင်းၶႄႇၼႆႉ မီးၵူၼ်းၵေႃႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ သၢမ်ၵူၵ်း သၢမ်ၵူၵ်း သၢမ်ၵူၵ်း၊ ပွင်ႇဝႃႈ သၢမ်ၸုမ်း သၢမ်ၸုမ်း သၢမ်ၸုမ်း။ ၶဝ်တိုၵ်းၵၼ် ၶၢဝ်းတၢင်း 500 ပီဢိူဝ်ႈ။ ဢေႈ 500 ပီ ဢမ်ႇၸႂ်ႈ 50 ပီဢႃႈ ၵၼ်ႇတေႃးၶႃႈ။ ၶဝ်တိုၵ်းၵၼ်ၼႆႉ ၶၢဝ်းတၢင်း 50 ပီဢႃႈ။ သုၼ်ႇၵူၼ်း လဝ်ႉပီႇ ၸူဝ်းသူဝ်ႇ ၶဝ်ပဵၼ်ၵူၼ်း ၸွမ်သိုၵ်း သၢမ်ၸုမ်းၼႆႉ တိုၵ်းၵၼ်ၼႆႉ ၶၢဝ်းတၢင်း 50 ပီ။ ၵူၺ်းၵႃႈ ဢမ်ႇမီးၽႂ်ပေႉၽႂ်လႆႈႁေပွၵ်ႈ ၶၢဝ်းတၢင်း 50 ပီၼႆႉ။ ၵမ်းၼႆႉ ၵေႃႉဢၼ်မႃးပေႉပိူၼ်ႈၼႆႉ ၶိုၼ်းႁဵတ်းႁႂ်ႈၽႅၼ်ႇလိၼ်မိူင်းၶႄႇၼႆႉ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႆႈၼႆႉ ပိူၼ်ႈႁွင်ႉဝႃႈ သူႇမႃႇဢီႇ။ သူႇမႃႇဢီႇ သူႇမႃႇဢီႇၼႆႉ ပေႉတင်းသၢမ်ၸုမ်း ဝႆႉၵိုတ်းၸုမ်းလဵဝ် မႃးပဵၼ်တပ်ႉသိုၵ်းၶႄႇ တေႃႇထိုင်ဝၼ်းမိူဝ်ႈၼႆႉ။ ၼႆႉ ၵူၼ်းဢၼ်ဢဝ်သၢမ်ၸုမ်း လႅဝ်မူတ်း ႁၢႆမူတ်းသေလႄႈ မႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႆႈၼႆႉ ပဵၼ်သူႇမႃႇဢီႇ။ ၵူၼ်းဢၼ်သူႇမႃႇဢီႇလၢတ်ႈဝႃႈ ၵဝ်ၶႃႈႁဵတ်းသိုၵ်းမႃး တင်းၸူဝ်ႈတင်းၸၢတ်ႈၼႆႉ ၵဝ်ၶႃႈမိူၼ်ၵူၼ်းလပ်းလႅဝ်းဢိူဝ်ႈၼေႃႈ။ လႅဝ်းၵဝ်ၶႃႈၼႆႉ ၵဝ်ၶႃႈလပ်းၵူႈဝၼ်းဢႃႈ။ လႅဝ်းၵဝ်ၶႃႈၼႆႉ ၵဝ်ၶႃႈလပ်းႁႂ်ႈၽၢႆၵူႈဝၼ်းၵူႈဝၼ်း။ ၶႃႈလပ်းလႅဝ်းမႃးပဵၼ် 20 ပီယဝ်ႉၼေႃႈ။ ၶုၼ်ဢၼ်တီႈ ၶိူဝ်းၸူဝ်းသူဝ်ႇၶဝ်ၼၼ်ႉ လၢတ်ႈဝႃႈ ႁဝ်းႁဵတ်းမႃး ၸဵမ်မိူဝ်ႈပူႇပၢၼ်ပူႇပၢၼ်လုင်း ပၢၼ်ပေႃႈပၢၼ်မႄႈ ႁဝ်းႁဵတ်းမႃး ပၢၼ်သိုပ်ႇပၢၼ် သီႇၸူဝ်ႈၵူၼ်းၼႆႉ ႁဝ်းယင်းဢဝ်ၽႅၼ်ႇလိၼ်ၶႄႇ မႃးပဵၼ်ဢၼ်လဵဝ်ၵၼ်လႆႈ။ သူႇမႃႇဢီႇၼႆႉ ႁဵတ်းဝၼ်းလဵဝ်ၵေႃႈ ပဵၼ်လႆႈလႃႇ။ သူႇမႃႇဢီႇဝႃႈ ၵဝ်ၶႃႈႁဵတ်းဝၼ်းလဵဝ် ၸႂ်ႈယူႇ၊ ၵူၺ်းၵႃႈ တႃႇတေပဵၼ်မႃး ဝၼ်းလဵဝ်ၼႆႉ ၵဝ်ၶႃႈလပ်းလႅဝ်း ၵဝ်ၶႃႈလပ်းလႅဝ်းၼႆႉ 20 ပီယဝ်ႉ။ မၼ်းပွင်ႇဝႃႈ မၼ်းႁႃ မၼ်းၶတ်းၸႂ်ႁဵတ်းႁႂ်ႈ ၽႅၼ်ၵၢၼ်မၼ်းဢွင်ႇၼႆႉ မၼ်းၽႅၼ်မႃး 20 ပီဝႃႈ တင်ႈတႄႇမၼ်းဢွင်ႇ။ ၼႆႉပဵၼ်ၶေႃႈၵႂၢမ်းသူႇမႃႇဢီႇၼႃႇ။ ၶေႃႈထီႉၸဵတ်းၶႃႈ၊ ၶေႃႈထီႉၸဵတ်း ၶေႃႈထီႉၸဵတ်းၼႆႉ ၸဝ်ႈၵဝ်ႇၵျိူၵ်ႈသင်ၵေႃႈ ႁႂ်ႈသိုပ်ႇၵျိူၵ်ႈၵႂႃႇ၊ ယႃႇပေၶၢမ်ႇတၢင်းပိူၼ်ႈ၊ ယႃႇပေၶၢမ်ႇတၢင်းပိူၼ်ႈ မႃးတတ်းဝႅတ်ႈလွင်ႈၵျိူၵ်ႈၸဝ်ႈၵဝ်ႇ။ မိူၼ်ၸိူင်ႉဝႃႈ တူဝ်ႁဝ်း ၸႂ်ႁဝ်းၼႆႉ ႁဝ်းပဵၼ်ၸဝ်ႈၶွင်ဢႃႈ၊ မၢၵ်ႇႁူဝ်ၸႂ်ႁဝ်းၼႆႉ ႁဝ်းပဵၼ်ၸဝ်ႈၶွင်ဢႃႈ။ ၵမ်းၼႆႉ ႁဝ်းတေႁဵတ်းသင်ၼႆ ပေႃးႁဝ်းၵႂႃႇတိုင်ပၢင်ႇပိူၼ်ႈ ပိူၼ်ႈဝႃႈ ယႃႇပေႁဵတ်း မၼ်း မၼ်းမႅၼ်ႈ မၼ်းလီ မၼ်းၸႂ်ႈ မၼ်းပဵၼ်ၼၼ်ပဵၼ်ၼႆၼႆႉ ဢၼ်ၼၼ်ႉမၼ်းပဵၼ်တၢင်းႁၼ်ထိုင်ၶွင်ပိူၼ်ႈ၊ ဢၼ်ၼၼ်ႉပဵၼ်တၢင်းဝူၼ်ႉၶွင်ပိူၼ်ႈ၊ ဢၼ်ၼၼ်ႉပဵၼ်တၢင်းလူဝ်ႇၶွင်ပိူၼ်ႈ။ ယႃႇပေဢဝ်လႃးလႃး ပၢႆးဝူၼ်ႉပိူၼ်ႈ တၢင်းလူဝ်ႇပိူၼ်ႈ တၢင်းယိူင်းဢၢၼ်းပိူၼ်ႈၼၼ်ႉ ပေႃးႁဝ်းဢဝ်ႁူဝ်ၸႂ်ႁဝ်းၵႂႃႇၽၢၵ်ႇပၼ်ၶဝ်ပေႃးၼႆ မိူၼ်ႁဝ်းမီးႁူးလူမ်း ႁဝ်းဢမ်ႇလႆႈထူၺ်ႈၸႂ်၊ ႁဝ်းလႆႈယိမ်ႁူးၶူႈလင်ၶဝ်ထူၺ်ႈၸႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၸဝ်ႈၵဝ်ႇၵျိူၵ်ႈလွင်ႈသင်ၵေႃႈ ၸဝ်ႈၵဝ်ႇႁဵတ်းတိၵ်းတိၵ်းၼႃႇ။ ပေႃးၸဝ်ႈၵဝ်ႇၵျိူၵ်ႈလွင်ႈသင်ၵေႃႈ ၸဝ်ႈၵဝ်ႇႁဵတ်းတိၵ်းတိၵ်းလႄႈ ယႃႇပေထွမ်ႇၵႂၢမ်းပိူၼ်ႈ ယႃႇပေၵႂႃႇတိူင်ႇပၢင်ႇပိူၼ်ႈလႃးလႃး။ ပေႃးတိူင်ႇပၢင်ႇပိူၼ်ႈၼႆ ဢၼ်ၼၼ်ႉပဵၼ်ပၢႆးဝူၼ်ႉပိူၼ်ႈ၊ ဢၼ်မၼ်းပဵၼ်တၢင်းယိူင်းဢၢၼ်းပိူၼ်ႈ၊ ဢၼ်ၼၼ်ႉပဵၼ်ၽႅၼ်ၵၢၼ်ပိူၼ်ႈ၊ ႁဵတ်းႁႂ်ႈၸဝ်ႈၵဝ်ႇဢမ်ႇၸၢင်ႈႁဵတ်းသင်ယဝ်ႉ။ မိူၼ်ၼင်ႇႁဝ်းၸွႆႈၵူၼ်းၼႃႇ ႁဝ်းၵႂႃႇၸွႆႈပိူၼ်ႈ ႁဝ်းၸွႆႈထႅမ် ႁဝ်းဝႃႈ ႁဝ်းယၢမ်ႈၸွႆႈထႅမ်မၼ်းၼႃႇ မၼ်းၼႆႉဢမ်ႇႁူႉၵျေးၸူး ပဵၼ်ၵူၼ်းဢမ်ႇႁူႉၵျေးၸူး။ ၵဝ်ယၢမ်ႈၸွႆႈမၼ်းမဵဝ်းၼၼ်ႉမဵဝ်းၼႆႉ ၵဝ်ယၢမ်ႈၸွႆႈလိူဝ်မၼ်း မိူဝ်ႈၼၼ်ႉမိူဝ်ႈၼႆႉၼႆ ၶေႃႈၵႂၢမ်းၸိူဝ်းၼႆႉၼႆႉ ႁဝ်းဢမ်ႇလူဝ်ႇလၢတ်ႈ။ ႁဝ်းၸွႆႈထႅမ်ၵူၼ်းၼႆႉ ၵူၼ်းၵေႃႉၼႆႉဢမ်ႇတွပ်ႇၵုင်ႇၵျေးၸူးၵေႃႈ ၵူၼ်းတၢင်ႇၵေႃႉတေမႃးတွပ်ႇ။ ၵွပ်ႈပိူဝ်ႈဝႃႈ ႁဝ်းၸွႆႈၵူၼ်းၼႆႉ ၵူၼ်းဢမ်ႇႁူႉ ၵူၼ်းဢမ်ႇႁၼ်သေတႃႉၵေႃႈ ၽီၶဝ်ႁၼ် ၽီၶဝ်ႁူႉယူႇၼႃႇ။ ၾႃႉလိၼ်ပဵၼ်သၢၵ်ႈသေႇ၊ လိၼ်မိူင်းပဵၼ်သၢၵ်ႈသေႇ၊ တွင်ႉၾႃႉပဵၼ်သၢၵ်ႈသေႇ၊ ပိူၼ်ႈႁွင်ႉဝႃႈ ၾႃႉလိၼ်ပဵၼ်သၢၵ်ႈသေႇ၊ ၽီပဵၼ်သၢၵ်ႈသေႇ ဝႃႈႁဝ်းယၢမ်ႈၸွႆႈၵူၼ်း ႁဝ်းယၢမ်ႈႁဵတ်းလီတေႃႇၵူၼ်း။ ၵူၺ်းၵႃႈ ၵူၼ်းၼႆႉဢမ်ႇႁူႉၵျေးၸူး ၶဝ်ဢမ်ႇမႃးတွပ်ႇၵုင်ႇၵျေးၸူးႁဝ်း။ မိူဝ်ႈလဵဝ်ၼႆႉ ႁဝ်းၺႃးတၢင်းယၢပ်ႇၽိုတ်ႇ ၶဝ်ဢမ်ႇမႃးတူၺ်းႁဝ်း ၶဝ်ဢမ်ႇမႃးၸွႆႈႁဝ်းၼႆ ၸိူင်ႉၼႆၼႆႉၼႃႇ ႁဝ်းယႃႇပေၸႂ်လဵၵ်ႉ၊ ႁဝ်းၵေႃႈသိုပ်ႇၸွႆႈၵႂႃႇတိၵ်းလႄႈ၊ လူဝ်ႇလႆႈၸွႆႈၽႂ်ၵေႃႈၸွႆႈ၊ မီးႁႅင်းၵေႃႈၸွႆႈႁႅင်း၊ မီးတၢင်းၵိၼ်ၸွႆႈတၢင်းၵိၼ်၊ မီးငိုၼ်းၸွႆႈငိုၼ်း ၸွႆႈတိၵ်းတိၵ်း။ ဢၼ်ႁဝ်းၸွႆႈၵႂႃႇၼၼ်ႉ မၼ်းတိုၼ်းဢမ်ႇႁၢႆလၢႆ၊ ဢၵျူဝ်းမၼ်းတေပၼ်မႃး တွပ်ႇတႅၼ်းႁဝ်း ၼမ်လိူဝ်တီႈႁဝ်းၸွႆႈပိူၼ်ႈၼႃႇ။ ပေႃးႁဝ်းၸွႆႈပိူၼ်ႈၼႆ ႁဝ်းတေလႆႈၽွၼ်းလီမၼ်းၼမ်။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းသိုပ်ႇၸွႆႈတိၵ်းလႄႈ၊ ပိူၼ်ႈၶႂ်ႈဝႃႈႁိုဝ်ၵေႃႈဝႃႈ၊ ပိူၼ်ႈၶႂ်ႈႁူႉၵျေးၸူးၵေႃႈယဝ်ႉ ဢမ်ႇႁူႉၵေႃႈယဝ်ႉ ႁဝ်းတိုၼ်းလူဝ်ႇၸွႆႈပိူၼ်ႈ ၸွႆႈၵႂႃႇတိၵ်းလႄႈ။ ၶဝ်ဢမ်ႇမႃးတွပ်ႇ ပိူၼ်ႈတေမႃးတွပ်ႇၵုင်ႇၵျေးၸူး။ ၶဝ်ဢမ်ႇႁူႉၵျေးၸူး ၵူၼ်းဢၼ်ႁူႉၵျေးၸူး တေပေႃႇမႃးၵူၺ်း။ ၵွပ်ႈပိူဝ်ႈဝႃႈ ၼႂ်းမိူင်းၵူၼ်းၼႆႉ ၵူၼ်းဢမ်ႇႁၼ် ၽီႁၼ်ၼႃႇ၊ ၵူၼ်းဢမ်ႇႁူႉ ၽီႁူႉယူႇ ၼႆလႄႈ။ ၵၢၼ်ဢၼ်ႁဝ်းၵျိူၵ်ႈၼၼ်ႉ သိုပ်ႇႁဵတ်းၵႂႃႇ ယႃႇၵိုတ်းယႃႇလိုဝ်ႈ ၼႆၼေႃႈ။ ၶေႃႈထီႉ 7။ ၶေႃႈထီႉ 8 ယႃႇပေလိုမ်းဢွၵ်ႇႁႅင်းၼႃႇ။ ၵူၼ်းထဝ်ႈ ၵူၼ်းဢသၢၵ်ႈယႂ်ႇၼႆႉ လူဝ်ႇလႆႈဢွၵ်ႇဢဵၼ်ဢွၵ်ႇႁႅင်း။ ဢၼ်လီလိူဝ်ပိူၼ်ႈၼႆႉ ၵူၼ်းထဝ်ႈၼႆႉ လူဝ်ႇလႆႈပႆၼမ်ၼမ်။ ပေႃးလုၵ်ႉမႃးၸဝ်ႉၸဝ်ႉၵေႃႈ ပႆၵႂႃႇ ပႆၵႂႃႇပႆမႃး ပႆၵႂႃႇပႆၶိုၼ်း။ ပေႃးမီးတီႈၵေႃႈ ပႆႁေၸူဝ်ႈမွင်းၼိုင်ႈ။ ပေႃးလႆႈပႆ 1 ဝၼ်း 1 ၸူဝ်ႈမွင်း 1 ဝၼ်း 1 ၸူဝ်ႈမွင်းၼႆႉ ဢၼ်ႁဝ်းပႆၼႆႉ ၵႂႃႇပဵၼ်ၼိူဝ်ႉလိူတ်ႈ တူဝ်ၶိင်း မၢၵ်ႇႁူဝ်ၸႂ် တပ်း ပွတ်ႇ တႂ်ႁဝ်းၼႆႉ ႁဵတ်းၵၢၼ်ၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းထဝ်ႈလူဝ်ႇလႆႈပႆပၼ် ၸဝ်ႉၸဝ်ႉ တိုၼ်ႇမႃးလုၵ်ႉၸဝ်ႉၸဝ်ႉ ပႆပၼ် 1 ၸူဝ်ႈမွင်း ပႆတိၵ်းတိၵ်းၼႃႇ ပႆၼမ်ၼမ် ယႃႇပေလိုမ်း။ ၶေႃႈထီႉ 9 ၶႃႈ ယႃႇပေလိုမ်းလွင်ႈသလေႃႉၼႃႇ၊ ယႃႇပေလိုမ်းလွင်ႈသလေႃႉ။ ဢၼ်သလေႃႉၼႆႉ ႁဵတ်းႁႂ်ႈႁဝ်းမီးတၢင်းၵျေႃႇၸႂ်သိူဝ်းၸႂ်ၼႃႇ။ ႁဝ်းယၢမ်ႈယွၵ်ႇၽႂ် ႁဝ်းၵေႃႈၵႆႉၵႂႃႇယွၵ်ႇၵေႃႉၼၼ်ႉ၊ ႁဝ်းယၢမ်ႈယဝ်ႉၽႂ် ႁဝ်းၵေႃႈၵႆႉၵႂႃႇယဝ်ႉၵေႃႉၼၼ်ႉၼႃႇ။ ပေႃးဝႃႈၵူၼ်းၵူႈၵေႃႉ ႁဝ်းၵႂႃႇယဝ်ႉတႄႉဢမ်ႇလႆႈ၊ ၵူၼ်းၵူႈၵေႃႉ ႁဝ်းၵႂႃႇယဝ်ႉဢမ်ႇလႆႈ၊ ၵူႈတီႈတီႈ ႁဝ်းၵႂႃႇယဝ်ႉၵေႃႈဢမ်ႇလႆႈ။ တႄႇဝႃႈ ၵူၼ်းဢၼ်ႁဝ်းယၢမ်ႈသလေႃႉယဝ်ႉယွၵ်ႇမၼ်း၊ ၵူၼ်းဢၼ်ႁဝ်းယၢမ်ႈသလေႃႉယဝ်ႉယွၵ်ႇၶဝ်ၼႆႉ ပဵၼ်တႆးၵေႃႉႁဝ်းၼႆႉ ႁဝ်းလူဝ်ႇၵႆႉၵႂႃႇႁႃၶဝ်ႁေလႄႈ ယဝ်ႉယွၵ်ႇၵၼ် မီးလွင်ႈသလေႃႉ။ သလေႃႉၼႆႉ မၼ်းဢွၵ်ႇမႃး လွင်ႈၶႂ်ႈၶူဝ် လွင်ႈလီၶႂ်ႈၶူဝ် လွင်ႈယုမ်ႉ လွင်ႈၸႂ်ၵျေႃႇၸႂ်သိူဝ်းၼႆႉ။ ပေႃးႁဵတ်းၸိူင်ႉၼၼ်ၼႆ ႁဝ်းတေပဵၼ်ၵူၼ်းဢသၢၵ်ႈယၢဝ်းမိူၼ်ၵၼ်ၶႃႈၼႃႇ။ သလေႃႉၼႆႉ ယႃႇပေပႅတ်ႈၼႃႇ။ ၵူၺ်းၵႃႈ သလေႃႉၼႆႉ ႁဝ်းလူဝ်ႇလႆႈမီးတီႈမၼ်း လႄႈ လူဝ်ႇလႆႈမီးၵူၼ်းဢၼ်ႁဝ်းႁူႉၸႂ် ႁဵတ်းႁႂ်ႈႁဝ်းၵႂႃႇသလေႃႉတေႃႇၶဝ်ၵေႃႉၼၼ်ႉၵူၺ်း။ ဢမ်ႇၸႂ်ႈဝႃႈ ၵူႈၵေႃႉႁဝ်းၵႂႃႇသလေႃႉတေႃႇၵေႃႈဢမ်ႇလႆႈ၊ ၵူႈတီႈႁဝ်းၵႂႃႇႁဵတ်းၵၢၼ်သလေႃႉၵေႃႈဢမ်ႇလႆႈၼႃႇ။ ၵၢၼ်သလေႃႉၼႆႉတႄႉ သလေႃႉဢႃႇရူမ်ႇ ဢၼ်ႁႂ်ႈမီးလွင်ႈယုမ်ႉလွင်ႈၶူဝ်ၶိုၼ်ႈမႃးၼႆႉ မီးတီႈ ယဝ်ႉၵေႃႈ မီးပဵၼ်ၵေႃႉၵႂႃႇ။ ႁဝ်းလူဝ်ႇတူၺ်းတီႈ ႁဝ်းလူဝ်ႇႁူႉတီႈဝႃႈ တီႈလႂ်ႁဵတ်းလႆႈ တီႈလႂ်ဢမ်ႇႁဵတ်းလႆႈ တီႈလႂ်လၢတ်ႈလႆႈ တီႈလႂ်ဢမ်ႇလၢတ်ႈလႆႈ။ ယဝ်ႉၵေႃႈ ၵူၼ်းၵေႃႉလႂ် တီႈႁဝ်းယၢမ်ႈယဝ်ႉယွၵ်ႇၵၼ် လၢတ်ႈယွၵ်ႇၵၼ် သလေႃႉတေႃႇၵၼ်ၼႃႇ ႁဝ်းၵေႃႈၵႂႃႇၸူးၵႃႈၼၼ်ႉၵႄႈ မၼ်းပဵၼ်ၵေႃႉၵႄႈ။ မၢင်ၵေႃႉၵေႃႈ ဢမ်ႇႁဵတ်းတေႃႇလႆႈ မၢင်ၵေႃႉၵေႃႈ ၶဝ်ဝႃႇသၼႃႇဢမ်ႇမိူၼ်ႁဝ်း။ ႁဝ်းလူဝ်ႇႁူႉၵေႃႉလႂ်လႄႈ ပဵၼ်ၵူၼ်းတီႈႁဝ်းယဝ်ႉယွၵ်ႇလႆႈ သလေႃႉလႆႈၼၼ်ႉၼႃႇ။ ပေႃးႁဝ်းၵႆႉမီးၵၢၼ်သလေႃႉၵၼ်ၼႆႉ မၼ်းမိူၼ်ၼင်ႇယဝ်ႉယွၵ်ႇၵၼ် လဵၼ်ႈၵၼ်ၼႃႇ မိူၼ်လုၵ်ႈဢွၼ်ႇၼၼ်ႉၼႃႇ ႁဝ်းတေမီးပၢႆးယူႇလီ ဢသၢၵ်ႈယၢဝ်းမိူၼ်ၵၼ်။ ၶေႃႈထီႉ 10 ယႃႇပေပႅတ်ႈတၢင်းႁၵ်ႉၶႃႈ။ ၶေႃႈထီႉ 10 ၼႆႉ ယႃႇပေပႅတ်ႈတၢင်းႁၵ်ႉ။ ႁဝ်းပဵၼ်ၵူၼ်းထဝ်ႈ ႁဝ်းၵေႃႈႁၵ်ႉတူဝ်ၸႂ် ႁၵ်ႉတူဝ်ၶိင်း ႁၵ်ႉပၢႆးယူႇလီ ႁဝ်းလူဝ်ႇႁၵ်ႉလၢၼ်ႁဝ်း ႁဝ်းလူဝ်ႇႁၵ်ႉလုၵ်ႈႁဝ်း ႁဝ်းလူဝ်ႇႁၵ်ႉၵူၼ်းၼႂ်းၼႃႈႁိူၼ်းႁဝ်း ႁဝ်းလူဝ်ႇႁၵ်ႉတႆးၵေႃႉႁဝ်း ႁဝ်းလူဝ်ႇႁၵ်ႉၵူၼ်းဢၼ်ႁဝ်းၵိုင်ႇလီႁၵ်ႉ လႄႈ လွင်ႈတၢင်းႁၵ်ႉ တင်ႈတႄႇႁၵ်ႉတူဝ် ႁၵ်ႉၸႂ် ႁၵ်ႉဢုၵ်ႉၸႃႇပဵတ်ႉၸေး ႁၵ်ႉပိင်ႇၺႃႇ ႁၵ်ႉတၢင်းႁူႉ ႁၵ်ႉပၢႆးယူႇလီ ႁၵ်ႉလုၵ်ႈႁၵ်ႉလၢၼ် ႁၵ်ႉလုၵ်ႈႁၵ်ႉမေး ႁၵ်ႉၵူၼ်းၼႂ်းႁိူၼ်းၼႂ်းယေး ႁၵ်ႉဢုၵ်ႉၸႃႇပဵတ်ႉၸေး ဢမ်ႇဝႃႈႁၵ်ႉလွင်ႈသင် ဢၼ်ႁဝ်းႁၵ်ႉၼႆႉ ယႃႇပေပႅတ်ႈၼႃႇ ယႃႇပေပႅတ်ႈလႃႈလႃႈ။ ၵႆႉလႆႈယိၼ်းၵူၼ်းမၢင်ၵေႃႉလၢတ်ႈဝႃႈ ၶႃႈၼႆႉ ဢသၢၵ်ႈ 50 ဢႃႉ ၶႃႈဢမ်ႇလူဝ်ႇသင်ဢႃႉ ၶႃႈတေၵႂႃႇၼမ်ႉမၢၵ်ႇႁေၵေႃႈ ၼွၼ်းၵျွင်းၵူၺ်းၼႃႇ။ ၸိူင်ႉၼႆၼႆႉ ပိူၼ်ႈဢမ်ႇလီဝႃႈ ပိူၼ်ႈဢမ်ႇလီဝႃႈလႃႈလႃႈ။ တၢင်းႁၵ်ႉၼႆႉ တေလႆႈႁၵ်ႉတေႃႇထိုင်ဝၼ်းတၢႆ။ ပေႃးတိုၵ်ႉမီးသၢႆၸႂ်ၼႆႉ တေလႆႈႁၵ်ႉတိၵ်းတိၵ်းဢႃႉ။ ႁၵ်ႉလွင်ႈသင်ၵေႃႈယဝ်ႉ ႁၵ်ႉၽႂ်ၵေႃႈယဝ်ႉ တၢင်းႁၵ်ႉၼႆႉ တိုတ်းၶၢတ်ႇဢမ်ႇလႆႈၼႃႇ။ ၵွပ်ႈပိူဝ်ႈမီးတၢင်းႁၵ်ႉလႄႈ မီးႁႅင်းႁူဝ်ၸႂ် ႁၵ်ႉၸိူင်ႉႁိုဝ် ႁၵ်ႉပၢၼ်လႂ်ပၢၼ်ၼၼ်ႉ ပၢၼ်လႂ်ပၢၼ်ၼၼ်ႉ သႅၼ်းလႂ်သႅၼ်းၼၼ်ႉၼႃႇ။ တၢင်းႁၵ်ႉၼႆႉ ယႃႇပေၶၢတ်ႇ ယႃႇပေပႅတ်ႈလႃႈလႃႈၼႃႇ။ ၵူၼ်းႁဝ်းၼႆႉ ပေႃးႁၵ်ႉငိုၼ်းၼႆၵေႃႈ ႁဝ်းလူဝ်ႇလၢတ်ႈဝႃႈ ႁဝ်းၼႆႉပဵၼ်ၵူၼ်းၵၢမ်ႇလီ ႁဝ်းၼႆႉပဵၼ်ၵူၼ်းလၢပ်ႈလီ ႁဝ်းၼႆႉပဵၼ်ၵူၼ်းၵုသူဝ်ႇလီ ႁဝ်းၼႆႉပဵၼ်ၵူၼ်းႁႃငိုၼ်းလႆႈငၢႆႈ ႁဝ်းၼႆႉဢၸုၼ်ႇလီၼႃႇ ငိုၼ်းမႃးၸူးႁဝ်းၵူႈဝၼ်း ႁဝ်းၼႆႉလၢပ်ႈလီၼႃႇ ငိုၼ်းမႃးၸူးႁဝ်းၵူႈဝၼ်း ႁဝ်းၼႆႉလၢပ်ႈလီၼႃႇ ႁဝ်းပၼ်ဢၶႂၢင်ႉ ႁႂ်ႈငိုၼ်း ၵူႈမဵဝ်းမဵဝ်းဢႃႉ ငိုၼ်းၶႄႇ ငိုၼ်းမၢၼ်ႈ ငိုၼ်းထႆး ငိုၼ်းတေႃႇလႃႇ ႁႂ်ႈၶဝ်ႈၼႂ်းပၼ်းၶျီးႁဝ်းၵူႈဝၼ်း ၵဝ်ၶႃႈပၼ်ဢၶႂၢင်ႉ ၵဝ်ၶႃႈပၼ်ဢၶႂၢင်ႉ ႁႂ်ႈငိုၼ်း ၵူႈမဵဝ်းမဵဝ်းၼႆႉ လႆၶဝ်ႈမႃးၼႂ်းပၼ်းၶျီးၶႃႈၵူႈဝၼ်း ၶႃႈပဵၼ်ၵူၼ်းလၢပ်ႈလီ ၶႃႈပၼ်ဢၶႂၢင်ႉ ႁႂ်ႈၵူၼ်းၼႆႉ ဢဝ်ငိုၼ်းမႃးပၼ်ၶႃႈ ၵူႈၵေႃႉ မႃးပၼ်ၶႃႈ ၵူႈၽၢႆႇၵူႈတၢင်းဢႃႉ ၶႃႈပၼ်ဢၶႂၢင်ႉ ႁႂ်ႈၶဝ်ဢဝ်ငိုၼ်းမႃးပၼ်ၶႃႈ ၶႃႈပဵၼ်ၵူၼ်းလၢပ်ႈလီ ၽိုၵ်းလၢတ်ႈၸိူင်ႉၼႆၼႆႉ လွင်ႈႁၵ်ႉ ဢၼ်ႁဝ်းႁၵ်ႉငိုၼ်း ငိုၼ်းၼႆႉၵေႃႈ တေလႆႈယိၼ်းႁေၵေႃႈဝႃႈ ၶဝ်ႈၵႂႃႇၼႂ်းဢွၵ်းဢေႃႁဝ်းၼႆႉၼႃႇ ၶဝ်ႈၵႂႃႇၼႂ်းဢေႃၼႆႉ လႆႈယိၼ်း ယိၼ်းသမ်ႉသမ်ႉ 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 ပၼ်ၼႆ ႁဝ်းတေပဵၼ်ၵူၼ်းလၢပ်ႈလီ ႁဝ်းတေပဵၼ်ၵူၼ်းႁႃငိုၼ်းငၢႆႈ ႁဝ်းတေပဵၼ်ၵူၼ်းမီးငိုၼ်းငၢႆႈၼႃႇ။ ႁႂ်ႈလၢတ်ႈဝႃႈ ငိုၼ်းမီး ငိုၼ်းႁႃငၢႆႈ ငိုၼ်းလႆႈငၢႆႈ ႁႃငိုၼ်းလႆႈငၢႆႈ ပၢႆးယူႇလီႁဝ်းၵေႃႈၶႅမ်ႉၼႃႇ လၢပ်ႈၶႃႈၵေႃႈလီ ၸူဝ်ႈၶႃႈၵေႃႈလီ ႁႂ်ႈလၢတ်ႈၸိူင်ႉၼႆၼမ်ၼမ် ၵႆႉၵႆႉလၢတ်ႈၼႃႇ ၵႆႉၵႆႉလၢတ်ႈ လၢတ်ႈတေႃႇတူဝ်ႁဝ်း ဢုပ်ႇတူဝ်ႁဝ်းၵေႃႈလႆႈ ဢုပ်ႇႁင်းၵူၺ်း တူၺ်းမၼ်းၸမ်ႉ ႁႂ်ႈဢုပ်ႇတူဝ်ႁဝ်းၶိုၼ်းၵေႃႈလႆႈ လၢတ်ႈတိၵ်းတိၵ်း ပေႃးႁဝ်းလၢတ်ႈၼမ်ၼမ် မၼ်းပဵၼ်ထၢတ်ႈဢၼ်ၼိုင်ႈၼႃႇ ႁဵတ်းႁႂ်ႈ သဵၼ်ႈဢၼ်ယူႇၼႂ်းဢွၵ်းဢေႃႁဝ်းၼႆႉ သဵၼ်ႈယႂ်ႇမႃး သဵၼ်ႈယႂ်ႇမႃး ပေႃးပၢႆးဝူၼ်ႉၸိူင်ႉၼႆၼမ်မႃး ပေႃးၼႆ ႁဝ်းတေပဵၼ်ၵူၼ်းဢၼ်ႁႃငိုၼ်းလႆႈငၢႆႈ မီးငိုၼ်းလႆႈငၢႆႈၶႃႈ။ ၵမ်းၼႆႉ ၶေႃႈထီႉ 11 ၶႃႈ။ ၶေႃႈထီႉ 11 ၵူၼ်းထဝ်ႈ ၵူၼ်းဢသၢၵ်ႈယႂ်ႇၼႆႉ ယႃႇပေလိုမ်းတူၺ်း ၽၢႆႇၼွႆႉ ၽၢႆႇလူင်ၼႃႇ။ ပေႃးဝႃႈ ႁဝ်းၽၢႆႇၼွႆႉၼႆၵေႃႈ ႁဝ်းတူၺ်းၵူႈဝၼ်းၵူႈဝၼ်းၼႆႉ ပေႃးမၼ်းပိူင်ႈမႃးၼႆ ႁဝ်းလူဝ်ႇထၢမ်တူဝ်ႁဝ်းဝႃႈ ၼႃႇ ပေႃးဝႃႈႁဝ်းၽၢႆႇၼွႆႉၼႆႉ ပဵၼ်ပူၵ်ႇၶိုၼ်ႈမႃးၼႆ ႁဝ်းလူဝ်ႇၶိုၵ်ႉၵိၼ်ၶႃႈၽင်ႉ လူဝ်ႇၶိုၵ်ႉၵိၼ်ႁၢၵ်ႈၶႃး လူဝ်ႇဢဝ်ပိူၵ်ႇမၢၵ်ႇၵုတ်ႇမႃးၸေးၼမ်ႉမုၼ်ႇၵိၼ်ၵမ်းလဵဝ်။ ၵွပ်ႈပိူဝ်ႈဝႃႈ ပေႃးဝႃႈၽၢႆႇၼွႆႉပဵၼ်ပူၵ်ႇၼႆ ပွင်ႇဝႃႈ တေမီး လွင်ႈယေႃးၵႃႇတၢင်းၼႂ်းတူဝ်ၼႂ်းၶိင်းႁဝ်း တေမီးႁဵတ်းမဵဝ်းမဵဝ်းၼႃႇ ပေႃးၽၢႆႇၼွႆႉပဵၼ်ပူၵ်ႇ။ ၵမ်းၼႆႉ ၽၢႆႇလူင်ၼႃႇ သင်ဝႃႈၽၢႆႇလူင်ၼႆႉ ဢွၵ်ႇမႃးပႃးလိူတ်ႈပေႃးၼႆ ႁဝ်းလူဝ်ႇႁႃၵိၼ် ဝႂ်ၽၵ်းၼိူဝ်ႉၵႆႇ ဝႂ်ၽၵ်းၼိူဝ်ႉၵႆႇ ဢၼ်တီႈ ၽၵ်းၼိူဝ်ႉၵႆႇတီႈပိူၼ်ႈမၢၵ်ႇယၢဝ်းယၢဝ်းၼၼ်ႉ ၵေႃႈဢဝ်ဝႂ်ၼုမ်ႇၼၼ်ႉမႃးၵႅင်ၵိၼ်။ ပေႃးဢမ်ႇမီးဝႂ်ၼုမ်ႇၵေႃႈ ဢဝ်ဝႂ်ၵႄႇမႃးတူမ်ႈႁႂ်ႈၵိၼ်ၼႃႇ။ တူဝ်လႆႈတူၺ်းတူဝ်ၶိင်း ၽၢႆႇၼွႆႉပိူင်ႈ ၵိၼ်ႁၢၵ်ႈၶႃး ၶိုဝ်ႇၵိၼ် ၵိၼ်ပိူၵ်ႇမၢၵ်ႇၵူတ်ႇ ၸႄႈၼမ်ႉဢုၼ်ႇၵိၼ် ၵိၼ်ၶႃးၽင်ႉ ၶိုဝ်ႇၵိၼ် ၸိူဝ်းၼႆႉၼႆႉ ၽၢႆႇၼွႆႉၼႆႉ ၶိုၼ်းလီၶိုၼ်ႈ။ ၽၢႆႇလူင်မီးပၼ်ႁႃ ၽၢႆႇဢွၵ်ႇပႃးလိူတ်ႈ လူဝ်ႇလႆႈၵႂႃႇဢဝ် ဝႂ်ၽၵ်းၼိူဝ်ႉၵႆႇ မႃးတူမ်ႈၵိၼ်ၵမ်းလဵဝ်။ ပေႃးမီးဝႂ်ၼုမ်ႇၵေႃႈ ဢဝ်မႃးႁႂ်ႈၽၵ်းၵိၼ်၊ ပေႃးဢမ်ႇမီးဝႂ်ၼုမ်ႇ ဢဝ်ဝႂ်ၵႄႇမႃးတူမ်ႈၵိၼ် တူမ်ႈသူတ်ႉတူမ်ႈၵိၼ်ၼႃႇ။ ထႅင်ႈမဵဝ်း မႂ်မႆႉလူမ်းလိူင်ၼႆႉၵေႃႈလႆႈယူႇ၊ ၵႂႃႇဝိတ်းဢဝ်သၵ်း သၢမ်ဝႂ် ႁႃႈဝႂ် ၸဵတ်းဝႂ် မႃးတူမ်ႈၵိၼ်။ ဢၼ်ၼႆႉၵေႃႈ ဢၼ်တီႈထၢႆႇ ဢၼ်တီႈၽၢႆႇလူင်ပဵၼ်လိူတ်ႈၵေႃႈ မၼ်းတေၵိုတ်းၵႂႃႇၵမ်းလဵဝ်ၼႃႇ။ ဢၼ်ၼႆႉ ၵူၼ်းထဝ်ႈၵူၼ်းၵႄႇ လူဝ်ႇလႆႈတူၺ်းၼႆႉ မီး 11 မဵဝ်းၶႃႈဢႃႈ။ ဢၼ်ၼႆႉပဵၼ်တွၵ်ႇတႃႇၽၼူမ်းၶႃႈၼႃႇ တႅမ်ႈပၼ်ဢွၵ်ႇမႃး။ ၶေႃႈထီႉၼိုင်ႈ ယႃႇပေလိုမ်းတူၺ်းႁၢင်ႈတူဝ်ၵဝ်ႇ။ ၶေႃႈထီႉသွင် ယႃႇပေၵိုတ်းလွင်ႈလႄႇၼႃႇ၊ ႁႂ်ႈလႄႇႁိူၼ်းတႂ်ႈႁိူၼ်းၼိူဝ်ႁႃႉ လႄႇတၢင်းႁွင်ႇတၢင်းၸၢၼ်း လႄႇတိင်ႇၼႆႉ ယႃႇပေၵိုတ်း။ ၶေႃႈထီႉသၢမ် ႁႂ်ႈၵိၼ်ပၼ်လီလီ ဢႃႁၢၼ်။ ၶေႃႈထီႉသီႇ လူဝ်ႇႁႃတႆးၵေႃႉၵူႈဝူင်ႈ။ ၶေႃႈထီႉႁႃႈ လူဝ်ႇၵႆႉၶူဝ်ၵႆႉယုမ်ႉ ဢသၢၵ်ႈယၢဝ်း။ ၶေႃႈထီႉႁူၵ်း ယႃႇပေၵိုတ်း ဢၼ်ႁဝ်းၵျိူၵ်ႈ ႁဵတ်းတိၵ်းတိၵ်း မဵဝ်းလႂ်ႁဝ်းၵျိူၵ်ႈ ယႃႇပေၵိုတ်း ယႃႇပေလိုဝ်ႈ။ ၶေႃႈထီႉပႅတ်ႇ လူဝ်ႇလႆႈပႆတၢင်းပၼ် 1 ဝၼ်းလႂ် 1 ၸူဝ်ႈမူင်း ၵႆႉၵႆႉပႆတၢင်းပၼ်။ ၶေႃႈထီႉၵဝ်ႈ လွင်ႈသလေႃႉယဝ်ႉယွၵ်ႇၵၼ် လႆႈယုမ်ႉလႆႈၶူဝ် ႁဵတ်းႁႂ်ႈၸႂ်လီ မီးတၢင်းၵျေႃႇသိူဝ်းၸႂ် ဢသၢၵ်ႈယၢဝ်း။ ၶေႃႈထီႉ 10 လူဝ်ႇလႆႈမေႃႁၵ်ႉ ႁၵ်ႉတူဝ်ၵဝ်ႇ ႁၵ်ႉတၵႃႉႁၵ်ႉၼႃႇ ႁၵ်ႉၵႂႃႇႁၵ်ႉၵႂႃႇ ႁၵ်ႉၸိူင်ႉႁိုဝ်ၵေႃႈလႆႈဢႃႈၼႃႇ တၢင်းႁၵ်ႉ ယႃႇပေပႅတ်ႈ။ ယဝ်ႉၵေႃႈ ၶေႃႈထီႉ 11 ယႃႇပေလိုမ်းတူၺ်း ၽၢႆႇၼွႆႉၽၢႆႇလူင် ၵူႈဝၼ်းၵူႈဝၼ်း။ ဢၼ်ၼႆႉ တႃႇၵူၼ်းထဝ်ႈ ဢဝ်မႃးၽၢၵ်ႇ မီး 11 ၶေႃႈၼႃႇ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ ၶႃႈသြႃႇမိူင်းလီ ယူႇၵဵင်းမႆႇၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈငိၼ်း ပေႃးဝႃႈၵျိူၵ်ႈၼႆၵေႃႈ ၵူတ်းထုၵ်ႇၸႂ် ၵူတ်းသျႄးပၼ်တႆးၵေႃႉထွမ်ႇၼႃႇ ႁဵတ်းပဵၼ် တႃႇၼပႃႇရမီႇ ပိၺ်ႇၺႃႇပႃႇရမီႇ ၽႄႈပႃႇရမီႇၸွမ်းၵၼ် ႁႂ်ႈၽႄႈၽႄႈ။ ယဝ်ႉၵေႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈသိုဝ်ႉမၢႆၽူင်းလီလီၼႆႉ ၶႃႈၶၢႆမၢႆၽူင်း မၢႆၽူင်းၼႃႇ ပိူဝ်ႇထူဝ်းရသပ်း ဢၼ်လီလီၼႆႉ ၶႃႈၶၢႆ။ သဵမ်ႇၵႃႈ ပေႃးၽႂ်ၶႂ်ႈလႆႈ တဵၼ်းၸူဝ်ႈ တဵၼ်းလၢပ်ႈ တဵၼ်းမဵတ်ႉတႃႇ တဵၼ်းပႃႇရမီႇ 10 ပႃး တဵၼ်းပၸ်ႉၸေး 24 တဵၼ်းၸူဝ်ႈ တဵၼ်းလၢပ်ႈ တဵၼ်းၵႃႉၶၢႆ တဵၼ်းငိုၼ်း တဵၼ်းၶမ်း ၵေႃႈၵပ်းသိုပ်ႇမႃးၶႃႈၼႃႇ။ လႄႈ ၶႂ်ႈတူၺ်းပေႇတၢင်ႇၵႃႇလႃႇၼႃႇ တူၺ်းပေႇတၢင်ႇ ပီၼႆႉ ၸူဝ်ႈပဵၼ်ႁိုဝ် ၼႃႈၵၢၼ်ပဵၼ်ႁိုဝ် ၼႃႈႁိူၼ်းပဵၼ်ႁိုဝ် ပၢႆးယူႇလီပဵၼ်ႁိုဝ် ၼႆၵေႃႈ တွင်ႈထၢမ်ၶဝ်ႈမႃးလႆႈၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ဝႃႇသၼႃႇပႃးၼႃႇ ၶႂ်ႈသိုဝ်ႉပပ်ႉလိၵ်ႈ ၶႂ်ႈဢၢၼ်ႇလိၵ်ႈတႆးၼႆၵေႃႈ မီးၶၢႆၶႃႈ။ မီးၸိူင်ႉၼႆၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၵူႈၸဝ်ႈၶႃႈ။ မႂ်ႇသုင်ၶႃႈ။